ထႅင်ႈဢေႈ။ ၼႆႉ မႃးၼႆႉ မႃးၼႆႉ မႃးၼႆႉၼူ။ ဢေႈ ႁဝ်းဢဝ်လဵၵ်းၽိူၵ်ႇမိူဝ်းပိူၼ်ႈမိူဝ်း တေမူတ်းတီႈဢဝ် ဢႃး လူင်းႁွႆးသင်ၼႆႉ ပီႈၼႃႇမေႃႈ လႅပ်ႈတၢင်းလူဝႆႉၼႃႇ မေႃႈ ဢိင်ဝႆႉၼႃႈႁိူၼ်းၼႆႉၼႃႇ ဢိင်ဝႆႉၼႃႈႁိူၼ်း ၼၵ်း ဢႃး လူင်း ၸူမ်းၼႃႇယဝ်ႉ။ ၸူမ်းၼႃႇၶႃႈ သႃႇထု သႃႇထုလႃႈ။ ဢိင်ဝႆႉၼႆႉ။ ႁဵတ်းၼႆဢႃႈ ၼႃႇလႃႈ။ ပိူၼ်ႈဝႃႈ ၶီႈယၢၼ်ႁႃႉၼႆဝႃႈၼႃႇ။ ၵႂႃႇ ဢႃႈ ၵႂႃႇႁႄႉ ၵႂႃႇႁႄႉ ဢၢင်ႈၸူးငၢႆႈငၢႆႈ။ ပႆႇပႆႇ ပႆႇ ပႆႇ ပႆႇဝႃႈ။ ၼၼ်ႉ ၼၼ်ႉ တၢင်းၵိၼ် ၼၼ်ႉ ၼၼ်ႉ တၢင်းၵိၼ်မႃးၼၼ်ႉ မီးသွင်ၵေႃႉ။ ၵူဝ်ၵႂႃႇၼေႃႈ။ ၵူဝ်။ လူဝ်ႇမႄးမီးၸုမ်းဢႃႈ။ ၵႂႃႇၸုမ်းမႄႈဢဝ်ဝႆႉ။ ၸုမ်းမၼ်းၼႃႇ မိူဝ်းၼႃႇ။ သႃႇထုၼႆၼႃႇ ဢဝ်ၵၢင်ဢဝ်မုင်းၼႆၼႃႇ။ မႅၼ်ႈယဝ်ႉၼႃႇ ၼႃႇ။ ၼၼ်ႉၵေႃႈ သိုဝ်ႉမႃးပၼ်ဝၢၼ်ႈၼႃႇ။ ၸွႆႈတူၺ်းႁဵတ်းလႃႈၼႃႇ။ တူၺ်းယဝ်ႉၶႃႈၼႃႇ။ ပီႈၼၢင်းလူင်ႁဝ်း။ သတုရိတာ သွားလုပ်မှာ မဆာလား။ မိုက်ပါလား။ ဟုတ်။ သုံးစီးတော့။ ဟုတ်တယ်။ သုံးစီး လေးစီး။ လေးစီး။ မဆာလားပဲ။ မဆာလား။ ဟုတ်ပြီပါ။ ဢႃႇ ယူႇၼေႃႈ။ ယင်း ဢၼ်ၼၼ်ႉ ဢၼ်ၼၼ်ႉ မီးတႃႇသွင်ၸွၵ်း ဢၼ်ၼၼ်ႉ မၼ်းလႆႈႁိူၼ်း မီးထႅင်ႈၼၼ်ႉ မီးထႅင်ႈ မၼ်းမိူၼ်ၵၼ်ယဝ်ႉ။ ဢၼ်ၼႆႉ တၢင်းၽႃႉမီႇ ဢဝ်ၵႂႃႇၼႆႉ ဢဝ်ထႅင်ႈ ဢဝ်ထႅင်ႈ ဢဝ်မႃး မႃးထႅင်ႈလူး ဢဝ်ၸွင်ႇ ဢဝ်ၸွင်ႇ ၸဝ်ႈသူႉဝႆႉပၼ် ၸဝ်ႈသူႉ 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 ၼၵ်းၼႃႇ ပၼ်ၸဝ်ႈသူႉၼေႃႈ။ ဢဝ်ထႅင်ႈဢၼ်ၼၼ်ႉ ၼႆႉပေႃးထႃႈ ပေႃးထႃႈဢၼ် တွၼ်ႈမႅဝ်းဢႃႈ တွၼ်ႈလႃႈမႅဝ်းၼႃႇ တွၼ်ႈလႃႈ ဢဝ်လူင်းၵွၼ်ႇ လူင်းၵွၼ်ႇ မွၵ်ႇ။ တွၼ်ႈသွင်ထူင်ၼႃႇ ပီႈထဝ်ႈ။ သွင်ထူင်။ ဢၼ်ၼၼ်ႉဝႆႉၵွၼ်ႇၼႃႇ။ မႃး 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 ပဵၼ်ၼင်ႇ ပဵၼ်ၼင်ႇၵႃႈယဝ်ႉ။ လက်ခံယူ သူများပေးတဲ့ လက်ခံယူရမှာ မင်းတို့။ လက်ခံ နှစ်ယောက်လုံး လက်ခံယူလေကွာ။ ဢၼ်ၼၼ်ႉၼႆႉ ၶူဝ်းလွၼ်ႉၼႆႉၼႃႇ မႅဝ်းၼႃႇ ဢၼ်ၼႆႉ ၶူဝ်းလွၼ်ႉၼႆႉ။ မုင်ႈတိၼ်ၵေႃႈ ဢဝ်တွၼ်ႈ ဢဝ်တွၼ်ႈၼႃႇ တွၼ်ႈ သွင်ၵေႃႈ မႅၼ်ႈၼႃႇ မႃး ဢၼ်ၼႆႉ ၸဝ်ႈမႃးၼႃႇ ၸဝ်ႈသု ၶျႃႉလီ တမ်းမႃး တမ်းမႃး ဢူဝ်ႇၶေႇ ၼမ်ႉ တမ်းမႃးၼႆႉ တမ်းမႃး ဢဝ်မႃး မႃး ၸဝ်ႈၽူႈမႃး လႆႈၼႃႇ ပိုၼ်ၵေႃႈလႆႈမႃး ၸဝ်ႈ ၵမ်း ပေႃးၶွင်ႁဝ်းယဝ်ႉ တၵႃႇမီးယၢင်ႇၼႆ တွၼ်ႈၼႆႉ မႃး မႃးဢိတ်း တွၼ်ႈလူင်ဢႃႈ တွၼ်ႈၼႃႇ ၼႆႉ တွၼ်ႈတူဝ်ၼႆႉ တွၼ်ႈလူင်ၼႃႇ ဢူဝ်ႇၶေႇ မီးၼႆႁႃႉ ၸုမ်ႇမီးၼႆမူတ်းဢႃႈႁႃႉ။ ၽႃႈဝႆႉ တႄႉၼေႃႈ မီးၼႆ ဢူဝ်ႇၶေႇ မႃးတၢင်းႁိူၼ်းၼႆႉၵေႃႈ။ မႃး ဢဝ်ပႆႁၢပ်ႇၼႃႇ မႃး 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 မႄႈဢွၵ်ႇ ဢွၵ်ႇမႃး ၸူးၼႃႇ မႃး ၼွင်ႉ မႃး ၼွင်ႉ ဢွၵ်ႇမႃး မႃး မႃး ၼွင်ႉ မႃး မႃး ပီႈ မႃး မႃးၸုၵ်းၼႃႈမႃး ၸုၵ်းဝႆႉၶူဝ်းတမ်ၼႃႈ မႃး မႃးၸုၵ်းၼၢၼ်းၼၢၼ်းမႃး မႃး ၵွႆးၼွင်ႉ မႃး မႃးၼႆႉ မႃးယူႇၼႆႉၼေႃႈ မႃးယူႇၼႆႉ ဢႆႈဢေႃႈ မႃး မႃး ၸဝ်ႈၶူးၸွၼ်ႈမႃးယူႇ ဢေႃႈ တွၼ်ႈတမ်းမႂ်ႇၼႃႇ ၼႆႉ ဢဝ်တွၼ်ႈမႅဝ်ႇ ႁႂ်ႈမႅဝ်ႇယိပ်းဢႃႈ တွၼ်ႈၼႆႉ တွၼ်ႈၶႃႈၼႃႇ ဢူဝ်ႇၶေႇ။ ၸဝ်ႈ ၸဝ်ႈ။ ၶၢႆၵေႃႈလႆႈဝႆႉၼႃႇ ၶၢႆ။ ဢေႃႈ တမ်းၼၼ်ႉၼႃႇ မႃး မႃး ၶဝ်ႈသၢႆ မႃး ၶဝ်ႈသုၵ်းမႃး တမ်းၼၼ်ႉ ဢၼ်ၼႆႉ သိူဝ်ႈၶူဝ်းၼႃႇ သိူဝ်ႈၶူဝ်းတႆးၼွင်ႉႁဝ်းၼႃႇ ဢူဝ်ႇၶေႇ။ ၼွင်ႉဢဝ်ၼႃႇ ၶဝ်ႈပႆတၢင်းၼႂ်း ၶႃႈ ၶႃႈ။ ဢေႃႈ ၼၼ်ႉၼႃႇ ဢဝ်ဝႆႉတၢင်းၼႂ်းၼေႃႈ။ မႃး မႃး ၵွၼ်ႇၼႃႇ ဢဝ်တမ်းမႂ်ႇၼႃႇ တမ်းမႂ်ႇၼႃႇ တမ်းမႂ်ႇ တမ်းလီၼႃႇ ၶူဝ်ၶဝ်ႈတူၵ်း တမ်းလီ တမ်းလီၶႃႈ မႃး ပႃးထဝ်ႈ ၼႆႉၼေႃႈ ဢူဝ်ႇၶေႇ ၼေႃႈ ဝႆႉၼႆႉၼေႃႈ။ ၼၼ်ႉၼႃႇ ဢဝ်ၼေႃႈ မႂ်းမိူၼ်ၼူ မူတ်းယဝ်ႉၼႄႇ။ မႃး မႃး ၼႆႉ ၵိုတ်းထႅင်ႈၸုမ်ႇၼႃႇ။ ဢူဝ်ႇၶေႇ ဢဝ်မႄႈထဝ်ႈ မႄႈဢွၵ်ႇမႃး ၵီႈတူၺ်းၼႃႇ ၶူဝ်းမီးယၢင်ႇပေႃး ၵီႈတူၺ်း ၵီႈတူၺ်း မၼ်းလူႇမႃးၼႃႇၶႃႈ ၶႂ်ႈႁၼ်ၼႆ ၵီႈတူၺ်း ၶႂ်ႈၼေႃႈ ဝႆႉၼင်ႇၼႆဢေႃႈ။ ၼေႃႈ မီးယၢင်ႇ ၶူဝ်းတႃလွၼ်ႉၼၼ်ႉၼႃႇ။ ဢေႃႈ ဢေႃႈ လႄႈၵႃႈမၼ်းလူႇမႃး ၵႃႈလုၵ်ႈႁူ ၽႃႈဝႆၵေႃႈပႃး သိူဝ်ႈၶူဝ်းၵေႃႈပႃးၼႃႇ။ ဢဝ်တႅၵ်ႇၵၼ်ၼႃႇ ၵေႃႉလႂ်မႅၼ်ႈလႂ်ၵေႃႈ သႂ်ႇပၼ်ၵေႃႉၼၼ်ႉၼႃႇ။ ဢေႃႈ ဢေႃႈ ဢူဝ်ႇၶေႇ ၼုင်ႈပၼ်ၵေႃႉၼၼ်ႉ။ ဢေႃႈ မႅၼ်ႈယဝ်ႉ သၢမ်ၸုမ်ႇ သီႇၸုမ်ႇၼႆႉၼႃႇ။ ဢေႃႈ ဢေႃႈ ဢူဝ်ႇၶေႇ သႃႇထု။ ယိၼ်းၸူမ်းၶႃႈ။ ဢေႃႈၶႃႈ ဢေႃႈၶႃႈ သႃႇထု။ မိူဝ်းၼႃႈ မႄႈဢွၵ်ႇၼႃႈ။ ဢေႃႈၶႃႈ။ မိူဝ်းၼေႃႈ မိူဝ်းၼွင်ႉဢႃႈ။ ဢူဝ်ႈ ၵူၼ်းၼမ်ၼမ်ၶႃႈ မိူဝ်ႈၼႆႉၼႃႇ မီးမႃး 50 ၵေႃႉၼႃႇ မီးယူႇၼႃႇ။ ဢဝ်တွၼ်ႈမႄႈထဝ်ႈ ပၼ်မႄႈထဝ်ႈယိပ်းဢိတ်းၵွၼ်ႇ။ ဢူဝ်ႇၶေႇ။ ပႃး ပႃး။ မႄႈထဝ်ႈလူဝ်ႇပၼ်ပွၼ်းၼႃႇ ၼွႆႉၼႃႇ။ မႄႈထဝ်ႈဢႃႈ ပၼ်ပွၼ်းပၼ်လုၵ်ႈလၢၼ်ၶဝ်ဢႃႈ ၵိၼ်ပၼ်ၵၼ်ၼႃႇ။ ပႃး ပႃး ၼႆႉ သွင်ၶူင် မူတ်းယဝ်ႉၼႃႇ။ မီးယၢင်ႇၼႃႇ လူႇငိုၼ်းမႄႈထဝ်ႈဢိတ်းၼႃႇ။ လူႇငိုၼ်းပႆပၼ် သုၶ။ ၸွမ်းၵႂႃႇ ဢွင်ႇမၢၵ်ႇၵႂႃႇၵတ်းယဵၼ် ဢွင်ႇလီပဵၼ်ၵူႈလွင်ႈ ဢွင်ႇၶႅတ်ႇၵွင်ႈၶဵၼ်ၽေး ဢွင်ႇမီးၸေးဢုတ်ႉၸႃႇ ဢွင်ႇရတၼႃႇမင်းၶမ်း ဢွင်ႇၵႃႉၵႃႉၶၢႆမၢၼ်ႈ ဢွင်ႇႁဵတ်းၵၢၼ်လႆႈၶဝ်ႈ ဢွင်ႇၶိုၼ်ႈမိူင်းၼိပ်ႉပၢၼ်ႇၾႃႉ တီႈတိင်ႇသမ်ႉ ၸႃႇမိူင်းသႅင်မိူင်းၶမ်း လူၺ်ႈတႃႇ ၸဝ်ႈၶဝ်ဢိူၺ်း။ သႃႇထုၶႃႈ သႃႇထု သႃႇထုၶႃႈ။ ဢေႃႈၶႃႈ ဢေႃႈၶႃႈ မိူဝ်းၼႃႈမႄႈထဝ်ႈၼႃႈ။ ဢေႃႈၶႃႈ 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 သႃႇထုၶႃႈ မႄႈထဝ်ႈၶႃႈ။ ယူႇလီၵိၼ်ဝၢၼ်ၶႃႈ။ ဢေႃႈၶႃႈ။ ပေႃႈထဝ်ႈသီႇႁႃႉ မီးပီႈၼွင်ႉၼႆၼႃႇ ပေႃႈထဝ်ႈ။ ပေႃႈထဝ်ႈသီႇႁႃႉ မီးပီႈၼွင်ႉၼႃႇ။ ၶႃႈ မီးၶႃႈ။ မႃးႁွတ်ႈပေႃးၼႃႇ။ ဢေႃႈ လၢဝ်ႉဝုၼ်းၶဝ်ၸိူဝ်းၼႆႉ ပုၼ်ႈတၢင်းပီႈၼွင်ႉၶဝ်ၼႃႇ။ ယၢမ်ႈမႃးႁွတ်ႈႁႃႉ သႃႇလႃႇၼႆႉ။ ယၢမ်ႈႁွတ်ႈၶႃႈ တိုၵ်ႉႁွတ်ႈပွၵ်ႈၼႆႉၶႃႈ။ ဢႃးလူဝ်း ၺႃးထဝ်ႈပႆႇယဝ်ႉၼႆ။ ၺႃးထဝ်ႈ ၸႂ်ႈၶႃႈ။ ၵေႃႈမိုဝ်းမႄႈမႅတ်ႉတႃႇလႆႈထဝ်ႈ။ ၵေႃႈမီး မိုဝ်းမႅတ်ႉတႃႇလႆႈ ဢမ်ႇလႆႈႁွတ်ႈၶႃႈ။ ဢဝ်မႃးလၢင်ႉ ဢဝ်လႄႈ ၵႂႃႇလႄႈ ၵႂႃႇၼၼ်ႉ ၵႂႃႇယွၼ်းလႄႈၼၼ်ႉ မႃးလၢင်ႉၼႃႇ မႃးတိုၵ်ႉလူင်းၶိုၼ်းၵႂႃႇလႄႈ။ ၵႂႃႇ ၵႂႃႇ ၵႂႃႇ။ ၶဝ်တူၺ်းမၼ်းၼေႃႈ။ ဢႃးလူဝ်း။ ႁႃး။ ၵေႃႈတွႆႇမၼ်းႁူႉ ၵႂႃႇဢဝ်လႄႈ ၵႂႃႇဢဝ်မႃးလၢင်းဢႃႈ။ တိုၵ်ႉၼႆႉၼႃႇ တိုၵ်ႉၼႆႉၼႃႇ ၼႆႉၼႃႇ။ ပီႈလႄႈၼႃႇ မၼ်းၼႆႉၼႃႇ။ ၶိုၼ်းမႃး။ ဢဝ်ဢၼ်ၼၼ်ႉၶႅမ်ႉၸႃႉၼႃႇ။ ႁႃး။ ဢၼ်ၼၼ်ႉၶႅမ်ႉၼေႃႈ။ ဢႃႈ လူဝ်ႇလႄႈ ၼႆႉတႄႉ ဢမ်ႇပေႃးလေႃးၽႃႉ မႄႈဢွၵ်ႇလူဝ်ႇလႄႈ။ ဢဝ်ထူင်မႃးသႂ်ႇဢဝ် ဢွင်ႇၵႅမ်။ ၼႆႉၶႃႈ ပီႈၼွင်ႉမိူင်းပၼ်ႇႁဝ်း ၸွႆႈဝႆႉၼေႃႈ ပီႈၼွင်ႉပၼ်ႇႁဝ်း မႃးဢဝ်မႃးလၢင်းၵၼ် ပိူၼ်ႈႁႃႉၼႆႉ။ ၸွႆႈႁႃႉၼႆႉ။ ၵူၼ်းယုမ်ႇႁၢင်ႈလႆႈဝႃႈ ၵူၼ်းယုမ်ႇႁၢင်ႈလႆႈတီႈလဵဝ်။ ၼႂ်းမူႇလဵၵ်ႉလဵၵ်ႉဢွၼ်ႇၼၼ်ႉ ၶႃႈၽိတ်းလူင်းၵမ်းလိုၼ်းယဝ်ႉ။ မႃး မဵၼ် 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 မႃး မႃး မဵၼ် မႃး မႃး မဵၼ် မႃး မႃး လုၵ်ႈမႃး ၶွင်ၶႂ်ႈၵိၼ်ပႆလႄႈၼေႃႈ။ မဵၼ် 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 မႃး။ ႁဵတ်းၵွင်ႈယူႇ ၶွင်ၼေႃႈ။ ၼႆႉလႄႈ။ မၼ်းတူၵ်းၸႂ် မၼ်းႁဵတ်းၵွၼ်ႇႁႃႉဝႆႉ။ ပိုင်ႈတူၵ်းၸႂ်ဝႆႉ မၼ်းႁဵတ်းၵွၼ်ႇ။ ၵိၼ်ယၢင်ႇၼႆႉ ၵိၼ်ၶဝ်ႈႁႄႉ ၵိၼ်မႃးလွၵ်ႇလွၵ်ႇ မၼ်း ၸိူဝ်းဝႃႈ ၶႂ်ႈတူၺ်းမၢၼ်ႈၼႆႉ မဵၼ်ၼႆႉ ၶႂ်ႈတူၺ်း ၵႂႃႇတီႈၶူင်ဢႃႈ ပေႃးၶႂ်ႈတူၺ်းမၢၼ်ႈ။ တေတၢႆဢႃႈ ၼႆႉၸႃႉ။ ၼႆႉတေ ၽွင်ႈမႃး ၶႂ်ႈတူၺ်းမၢၼ်ႈၼၼ်ႉ မႃးတူၺ်းတၢင်းလင်ဢၼ်ၼႆႉ မႃးဢၼ်ၼႃႇပေႃးဢိတ်းၼႆႉၼႆႉ မႃးလၢတ်ႈၼႆႉၵေႃႈ။ ၶႃႈလႆႈၶႃႈ ပေႃးၶႃႈလႆႈမၼ်းလႃႈ ဢဝ်ၵေႃႈၶႃႈ ပေႃးဝႃႈ။ ပႆၵႂႃႇဢဝ်မႃး ဢဝ်ၼၼ်ႉမႃးပုၼ်ႉၼၼ်ႉ။ ဢၢႆႈလဝ်ႈဢႃႈ။ ၼၼ်ႉတီႈဢၢႆႈၼၼ်ႉယွမ်းဢႃႈၼႃႇ။ ဢူဝ်ႇၶေႇ မႃး ပေႃးပီႈ ပေႃးၶိုၼ်ႈၼႃႇ တၢင်းၼိူဝ် မၼ်းလပ်ႉၵႅမ်ႇမရႃႇ။ ဢဝ်ယိုၼ်ႈၵႂႃႇမူတ်း ၼႃႈပၼ်ၵႂႃႇမူတ်း။ ပၼ်ၵႂႃႇမူတ်း ပၼ်ၵႂႃႇမူတ်း။ မႃးၼေႃႈ ၶဝ်ႈမႃး။ မႃး မီးၽႂ်တင်းမူတ်းၼႆႉ ၶေႃႈၼႃႇ။ ဢူဝ်ႇၶေႇ ၸွႆႈလႆႈၼႃႇ ၵေႃႈမႆႈၶႃႈ။ ဢၼ်ၼႆႉ ၶႃႈလူငိုၼ်းၸၢႆး ၶႃႈလႆႈၶႃႈ မီးယၢင်ႇလူမႆႈၶႃႈဢေႃႈ။ ၶႃႈ သႃႇထုၶႃႈ။ ၶႃႈ ၵႂႃႇထႅင်ႈၼႃႇ မႄႈထဝ်ႈၼႃႇ။ ဢေႃႈ ၶႃႈ ၵႂႃႇႁိူၼ်းၼွင်ႉမႄႈထဝ်ႈ။ ဢေႃႈ ၼွင်ႉၶႃႈ တၢင်းၼၼ်ႉ တူင်ႉလႆႈ။ ႁႆႈလီဢႃႈ ႁႆႈလီဢႃႈ ၼွင်ႉမႄႈထဝ်ႈ ႁႆႈလီဢႃႈ။ ၸဝ်ႈဢုၼ်ႇၸဝ်ႈ မႃးလူႇတႃႉၼေႃႈ မႃးပၼ်ႁႅင်းၸႂ်မႄႈထဝ်ႈၼႃႇ ဢဝ်ၶူဝ်းမႃးၼႃႇ မႃး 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 မႃး။ ၼၼ်ႉ မႄႈထဝ်ႈ ဢဝ်ၶူဝ်းမႃးတွၼ်ႈမႄႈထဝ်ႈၼႃႇ။ ထၢၵ်ႈမႃး ပႂ်ႉႁပ်ႉတၢင်းၼႆႉမႃး မႃးယၢၼ်ၸုၵ်းၵူႈမႃး မႃးယူႇၽၢႆႇၼႆႉ။ ႁပ်ႉ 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 ယႃႇ ၶျႃႉဝႆႉ ၶျႃႉဝႆႉတၢင်းၶႃ ၶျႃႉဝႆႉၵၼ်ၼႃႇ။ မႃး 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 ၶဝ်ႈမႃးၶူဝ်း။ မၼ်းမီးၼမ်ၼႃႇ။ ယိပ်းၼႂ်းမိုဝ်းပႆႇထဝ်ႈ ဢဝ်မႆႉၼႂ်းမိုဝ်းပႆႇထဝ်ႈ ပႆႇထဝ်ႈ ဢူဝ်ႇၶေႇ။ မႃး မႃး တွၼ်ႈၼႆႉၵေႃႈ မႃး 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 သိူဝ်ၼႃႇ။ မႃး မႃး။ ဢိူဝ်ႈ ဢဝ် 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 ဢိူဝ်ႈ ဢဝ်လႄႈၼေႃႈ။ ဢိူဝ်ႈ မႄႈထဝ်ႈ တိူဝ်းၵေႃႈ ယိူၼ်ႉၼႃႇဝႃႈ မၼ်းတေလႆႈမႆႈၵူႈဝၼ်း။ မႃး မူတ်းႁႃႉ ၶူဝ်း။ တူဝ်လဵဝ် မီးသွင်မဵဝ်းၼႆႉ တူဝ်လဵဝ်။ ၼႆႉ မႄႈထဝ်ႈ ၼႆႉ ၽႅၼ်ႇၽိူတ်ႉ သိုဝ်ႉမႃးလူႇမႄႈထဝ်ႈၼႃႈ ၼႆႉ။ ဢူး ပဵၼ်ႁႃႈၸုမ်ႇၼႆႉၼႃႈ။ ဢိူဝ်ႈ ၼႆႉၼမ်ၼႃႈ။ ဢူဝ်ႇၶေႇ ၼႆႉ ဢူဝ်ႇၶေႇ ဢူဝ်ႇၶေႇ ဢၼ်ၼႆႉ ဢူဝ်ႇဝၼ်ႇတိၼ်း ၼႃႈ ဢူဝ်ႇဝၼ်ႇတိၼ်း ၵမ်းၼႃႈၶႃႈ။ ဢၼ်ၼႆႉ ၼူမ်းၼႃႈ မႄႈထဝ်ႈၼႃႈ။ ဢေႃႈ ၼူမ်း။ ဢၼ်ၼႆႉ ၶဝ်ႈမုၼ်း ယူႇရူဝ်ႇ ဢၼ်ၼႆႉ။ ဢေႃႈၶႃႈ ဢႃႈ တွၼ်ႈၶႆႇၵႆႇမႃး။ ၶႆႇၵႆႇႁႃႉ။ ဢိူဝ်ႈ ၶူဝ်းႁွမ် မႃး မႃး လႃႈမႃး။ ဢိူဝ်ႈ ပႆႇပႃးမႃးၼႆမႃး။ မိူၼ်ၵၼ်မႃး မႃးလႃႈမႃး။ ၼင်ႇၼႆ တွၼ်ႈလီ ဢဝ်ႁႃႉ ၼွင်ႉႁပ်ႉပႆၼေႃႈ။ ဢူဝ်ႇၶေႇ။ ဢူဝ်ႇၶေႇ ၵမ်းၼႆႉ ၶႃႈတေတွၼ်ႈငိုၼ်းမႄႈထဝ်ႈ။ တွၼ်ႈငိုၼ်းဝႆႉမႄႈထဝ်ႈ ဝႆႉၸႂ်ႉဝႆႉၸၢႆႇၼႃႈ မႄႈထဝ်ႈၼႃႈ။ ဢေႃႈ။ ဢူဝ်ႇၶေႇ တွၼ်ႈမႄႈထဝ်ႈ 50,000 ၼႃႈ မႄႈထဝ်ႈၼႃႈ။ ဢေႃႈ။ ဢေႃႈၶႃႈ ဢဝ်ဝႆႉၸူၵ်းဝႆႉၸၢႆႇၼႃႈ။ ဢေႃႈ။ ဢေႃႈၶႃႈ သႃႇထု ယူႇလီၵိၼ်ဝၢၼ် ၸဝ်ႈႁၢႆၸဝ်ႈၶႅၼ်း ၼႃႈ။ ဢေႃႈ။ ဢေႃႈၶႃႈ ဢိူဝ်ႈ ပၼ်လုၵ်ႈၸၢႆးဝႆႉဢႃႈ ဝႆႉသိုဝ်ႉၽႅၼ်ႇၽိူတ်ႉၵေႃႈလႆႈၼႃႈ ၸေးငႆႈၼႃႈ။ ဢေႃႈ။ ဢဝ်မႃးဝႆႉ။ ၸေး 50,000။ ဢိူဝ်ႈ ၸေး 50,000 ၼေႃႈ။ ဢူဝ်ႇၶေႇ ဢိူဝ်ႈ 50,000 ၼႃႈ။ ဢိူဝ်ႈ ဢိူဝ်ႈ 50,000။ ဢိူဝ်ႈ ဝႆႉတႂ်ႈမွၼ်ႁူဝ်ဢႃႈ ၵွင်ႁၢႆ ယူႇလီၵိၼ်ဝၢၼ်။ ဢေႃႈ။ ဢမ်ႇတွင်းၶႃႈယဝ်ႉ။ ဢမ်ႇတွင်းယဝ်ႉ တိုၵ်ႉမႃးလႄႈ။ မိူဝ်ႈ မိူဝ်ႈသိုၼ်းၼၼ်ႉ 2-3 ဝၼ်းၼၼ်ႉ။ ဢိူဝ်ႈ ဢၼ်မႃးမိူဝ်ႈသိုၼ်း။ ဢိူဝ်ႈ မိူဝ်ႈ ဢိူဝ်ႈ မိူဝ်ႈတူၼ်ႈ မိူင်းပၼ်ႇ မိူင်းပၼ်ႇ။ ဢိူဝ်ႈ မိူင်းပၼ်ႇ။ ဢေႃႈ။ ဢေႃႈ မိူဝ်းၼႃႈ မႄႈထဝ်ႈၼႃႈ။ ဢေႃႈ ဢေႃႈၶႃႈ ဢေႃႈ ဢေႃႈ ဢေႃႈၶႃႈ ၼၼ်ႉ ၽႅၼ်ႇၽိူတ်ႉၼႆႉ မႅၼ်ႈၼႃႈ။ ၽႅၼ်ႇၽိူတ်ႉၼႆႉ မႅၼ်ႈၼႃႈ။ ဢေႃႈ မႅၼ်ႈၼေႃႈ။ ဢိူဝ်ႈ ၸႂ်ႉယၢမ်ႈၸႂ်ႉၼေႃႈ မႄႈၼေႃႈ။ မႄႈၼႆႉငၢႆႈၼႃႈ။ ဢေႃႈ သူသိုဝ်ႉၵၼ်ၼႆၵေႃႈ 10,000 ပၢႆဢႃႈ။ 11,000 သူသိုဝ်ႉၵႃႈလႂ်ဢႃႈ။ မိူဝ်ႈဝႃး မိူဝ်ႈသိုဝ်ႉၼၼ်ႉ သိုဝ်ႉၼိုင်ႈဢၼ်ၵဝ်ႈႁဵင်ယဝ်ႉၼႆၼႃႇ။ ဢိူဝ်ႈ ႁဝ်းသိုဝ်ႉ ဢဝ်မႃးၼမ်ၸၢင်ႈဝၼ်းၼႃႇ။ ႁဝ်းသိုဝ်ႉၼႂ်းဝဵင်းမိူင်းပၼ်ႇ ထိုင်ဝႆႉၼၼ်ႉ။ ဢေႃႈ။ မွၵ်ႈ မၢင်ပွၵ်ႈ 10,000 ပၢႆၼႆႉ။ ဢေႃႈ။ သင်ၸိူဝ်ႉဝႃႈ ပဵၼ်ႁဵတ်းၼႆ ပိူၼ်ႈတေတႅမ်ႈလူင်းတႅမ်ႈထႅင်ႈၼႆၼၼ်ႉ တၢင်းသုင်မၼ်းၼႆႉ ပိူၼ်ႈတေတႅမ်ႈလူင်းတႅမ်ႈထႅင်ႈၶိုၼ်းၼႆ။ ၼႆႉသင် ၼၼ်ႉမၼ်းတေပွႆႇတူၵ်းၵႂႃႇ ၼေႃႈ ၼႆႉ တူဝ်ၶိုင်ႈမၼ်းတေၼင်ႈတႂ်ႈၼႆႉ ၼႆႉပဵၼ်တူဝ်ၼမ်ႉတူၼ်ႈမၼ်း တင်းသွင်ၶၢင်ႈၼႆႉ။ ဢၼ်ၼၼ်ႉ မၼ်းတေပဵၼ်ပႂ်ႉလူင်းၼၼ်ႉၼႃႇ ႁဵတ်းဝႆႉၸိူင်ႉၼၼ်။ ဢေႃႈ ၵေႃႈလႆႈလေႃႇလူင်းတႂ်ႈၼႃႈမူင်ႇၼၼ်ႉၼႃႇ။ ၼမ်ႉလူင်းၼၼ်ႉၼႃႇ။ မီးႁၢင်ႈဢၼ်ၼႆႉၼေႃႈ။ မႃးတူၺ်းၼေႃႈ။ ဢေႃႈ လူင်းလႆႈၵႂႃႇၼေႃႈ။ ဝူင်းႁဵတ်းလႆႈလီလႄႈ ၸႂ်ႉလႆႈတင်းဝၼ်းလႄႈၼေႃႈ။ လႆႈဢေႃႈ။ ၵွၼ်ႇတၢင်းမိူဝ်ႈၵူၼ်းထႆးၶဝ်ယူႇၼႂ်းဢၢင်ႈပၼ် ဢၢင်ႈပၼ်တင်းဝၢၼ်ႈၼႆႉ မႃးၼမ်ႉတဝ်း မႃးၼမ်ႉဝႃႈ ပေႃးပၼ်ၵူၼ်းမၢၼ်ႈ ပၼ်ပၢၼ်ၶဝ်ၼႆႉ။ တႄႉၵေႃႈ ၵူၼ်းထႆးၶဝ် ဢၼ်ၼၼ်ႉ မၼ်းၵေႃႈလူင်းဢၼ်ၼႆႉ ၵူႈတႄႉၼႆႉ မီးၸွၵ်ႇၵူၺ်းၼႃႇ လူင်းဢၼ်ၼႆႉ ၶဝ်ယႂ်ႇယႂ်ႇဢၼ်ၼၼ်ႉ။ တေမီးသၢမ်တူဝ်လူင်းၵႂႃႇ လဵဝ်ၵေႃႈ ၵႂႃႇၽႄသၢမ်ငၢႆးၼႆႉ။ ဢေႃႈ သၢမ်တူဝ် ၽၢင်ပၼ်ပႃးၵူၼ်းဝၢၼ်ႈၼႆႉ။ ထႆးမႃးႁဵတ်းလႆႈပၢၼ်ၼၼ်ႉၼႃႇ။ ဢေႃႈ ထႆး။ ဢေႃႈ။ ယဝ်ႉၵေႃႈ ၶွင်ႁႂ်ႈၵႃႈတီႈၼမ်ႉမၼ်းၼၼ်ႉၼႆႉဝႃႈ။ ဢိူဝ်ႈ မၼ်းပဵၼ်ၵႂႃႇ မၼ်းပဵၼ်ၵႂႃႇ။ ႁူဝ်မၼ်းၼမ်ႉယင်းဢႃႈဝႃႈ။ ၼမ်ႉၼႆႉ ၼမ်ႉၽႃသႃလႃးၼႆႉ။ ဢေႃႈ ဢေႃႈ။ သႃလႃး ၼမ်ႉမႄႈသွၼ်ၼႃႇ။ ဢေႃႈ။ ၶႅမ်ႉၼႃႇ မိူဝ်ႈလႂ်မိူဝ်ႈဢၼ်ၼႆႉဝႃႈၼႃႇ။ ၼၼ်ႉၵေႃႈ လႆႈႁဵတ်းဢၢင်ႇလူင်း တၢင်ႇလူင်းၵႂႃႇ။ ဢေႃႈ လႆႈႁဵတ်းဢၢင်ႇ။ ပိူၼ်ႈႁဵတ်းၼမ်ႉမၼ်းၼႃႇ ဝႃႈ ၶိုၵ်ႉၵၼ်။ မႃး မႃး လူင်းမႃးတႆႈၼႃႇ မႃး။ ၵႂႃႇယဝ်ႉလႄႈ ၵႂႃႇယဝ်ႉလႄႈ။ တေဢဝ်ၼႃႈၼႆႉယဝ်ႉလႄႈ။ ဢေႃႈၶႃႈ မႃး။ မႃး မႃး။ မႃး မႃးၼႆႉ မႃး။ မႃး မႃး မႃးၼႆႉ မႃး။ ပိူၼ်ႈပၼ်ၶဝ်ႈမႃး။ ပၼ်မူတ်းဢႃႈ။ မီးတီႈတမ်းၼႆႉၼေႃႈ။ ဢိူဝ်ႈ မီးတီႈတမ်းၼၼ်ႉ ဢူဝ်ႇၶေႇ ၵူၺ်းလႄႈ ပၵ်းတူၼႆႉ။ မီးယူႇၼႃႇ။ ဢိူဝ်ႈ ဢၼ်လႂ်မႃး။ မႃး တေတမ်းယၢင်ႇၼႆၵေႃႈ တမ်းၵွၼ်ႇ။ မႃး ဢူဝ်ႇၶေႇ မႃး မႃးၼႆႉ မႃး။ ဢိူဝ်ႈ မႃးၼႆႉ ပိူၼ်ႈၼႆႉပၼ်ၼႃႇ။ ဢိူဝ်ႈ မႃး။ ဢိူဝ်ႈ ၸုၵ်းၼႆႉ ဢိူဝ်ႈ ၸုၵ်း ဢိူဝ်ႈ ၸုၵ်းၼႆႉ မႃး မႃး ပီႈၼွင်ႉ သင် ပၼ်ၵွၼ်ႇၼႃႇ။ တွၼ်ႈၵွၼ်ႇ လူဝ်ႇပႂ်ႉၽႃႈဝႆႉၼွႆႉ။ ဢဝ် ၶႃႈၼႆႉ ၶႃႈၼႆႉ။ ၶႃႈၼႆႉ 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 ၼႃႇ။ ဢဝ်ၼႆႉ ၶႃႈၵွၼ်ႇ။ ဢိူဝ်ႈ ဢဝ်ၶႃႈတႆး ဢဝ် ပေႃးလူင်ၸတ်းၵၢၼ်ပၼ်ၼႃႇ။ ဢဝ် ဢၼ်ၼႆႉၵွၼ်ႇၼႃႇ။ ဢိူဝ်ႈ ၶႃႈၼႆႉ ၶႃႈၼႆႉ။ ဢဝ်တွၼ်ႈ ဢဝ်တွၼ်ႈၵွၼ်ႇ တွၼ်ႈၵွၼ်ႇ ဢဝ်တွၼ်ႈၵွၼ်ႇ တွၼ်ႈ ၼႃႇ ဢူဝ်ႇၶေႇ။ ပေႃး ပႆဢဝ်ၽၢပ်ႈတၢင်းလင်။ ဢိူဝ်ႈ ၼႃႇ။ ၽႃႈဝႆႉသွင်ဝႆႉမႃး။ ဝႆႉလႄႈ ဢဝ်ဝႆႉလႄႈၵေႃႈလႆႈႁႃႉ။ ဢူဝ်ႇၶေႇ ပေႃးထဝ်ႈတွၼ်ႈလႄႈ။ ဢိူဝ်ႈ တူၺ်းၶႃႈဝႃႈ သွင်ဢၼ်ၼၼ်ႉၼေႃႈ။ မၼ်းၵေႃႈလဵဝ် မၼ်းၵေႃႈလဵဝ်။ ပႄႉၼႃႇၼေႃႈ။ ဢေႃႈ တွၼ်ႈၼႆႉ။ ဢဝ်ၼႃႇ။ ဢူဝ်ႇၶေႇ။ ဢူဝ်ႈ ၼၼ်ႉမီးၽၢႆႇၼၼ်ႉ ဢိူဝ်ႈ။ ၼႆႉ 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 ပိူၼ်ႈ ဢဝ်ၼႃႇ ၶႆႇၵႆႇ ၶႆႇၵႆႇ မႃး။ ၵႆႇ ၼႆႉ ၼႆႉ ဢဝ်ၼႃႇ ဢဝ်ၼႃႇ ၼႃႇ ၶႆႇၵႆႇၼႃႇ။ ဢိူဝ်ႈ မေႃႇသႃႇတူႉဝႆႉၼၼ်ႉ။ ဢဝ် ၼၼ်ႉ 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 ၼမ်ႉမၼ်း။ ဢဝ် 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 ဢူဝ်ႇၶေႇ။ ၸႂ်ႈၼႃႇ။ ဢူဝ်ႇၶေႇ ဢဝ်မႄႈၼၢင်းမႃး ဢဝ်ၽႂ်တွၼ်ႈ တွၼ်ႈလႄႈ။ ဢူဝ်ႇၶေႇ တွၼ်ႈၼႃႇ။ ဢဝ်လႄႈ ဢဝ်လႄႈ ဢဝ်ႁႃႉၵွၼ်ႇ။ ဢၢႆႈပွတ်း ယူႇတၢင်းပုၼ်ႉ ဢၢႆႈပွတ်း ယူႇတၢင်းပုၼ်ႉ။ ဢိူဝ်ႈ ပၼ်ၵႂႃႇလုၵ်ႈၶဝ်ၵႃႈမူတ်းၼႃႇ။ တွၼ်ႈၼႃႈ တွၼ်ႈၼႆႉ ၵိုတ်းလင်ဢိူဝ်ႈ။ ၵူၼ်းငိူဝ်ႈၵေႃႈ ၶႆႈၵႆႈ ၶႆႈၵႆႈ။ ဢဝ်လႄႈ ဢဝ်လႄႈၼႃႈ ႁႃႉ ဢဝ်လႄႈၼႃႈ ႁႃႉ ဢဝ်လႄႈၼၼ်ႉ ပၼ်ၼၼ်ႉ ႁႃႉ ၼႆႉ။ မီးလၢႆၵေႃႉ။ မီးသၢမ်ၵေႃႉ။ သၢမ်ၵေႃႉ သၢမ်ၸုမ်း။ ၸႂ်ႈလႄႈ တွၼ်ႈၼႆႉ ဢဝ် ၶႅပ်းဝႆႉတၢင်းပုၼ်ႉၼႃႈ။ တႃႇမႄႈဢဝ်ၵေႃႉလဵဝ်ဝႆႉၼၼ်ႉၼႃႇ။ ဢေႃႈ ဢေႃႈ ဢေႃႈ။ ၼၼ်ႉႁႃႉ ပေႃးၼၼ်ႉႁႃႉ ပေႃး မႃး မႃး။ ဢူဝ်ႈ ၼႆႉၼႃႇ။ ၸွင်ႇမႃးလႆႈၼေႃႈ၊ ဢမ်ႇလႆႈတွၼ်ႈၼႃႇ တွၼ်ႈၼႃႇ။ ဢဝ် ပိူၼ်ႈပၼ်တွၼ်ႈႁဝ်းတီႈၼႆႈ။ ဢိူဝ်ႈ ၸဵမ် ၵေႃႈလႆႈႁိူၼ်းၼႆႉၼေႃႈ။ မိူဝ်းမႆႈထဝ်ႈၼႃႇ။ ဢေႃႈ တေမိူဝ်းၵၼ်ၼႆႉၼၼ်ႉ။ ဢိူဝ်ႈ ယူႇလီၵိၼ်ဝၢၼ်။ ဢေႃႈ ၸူမ်းၶႃႈၼေႃႈ။ ဢိူဝ်ႈ မူၼ်ႈလွႆးလွႆးၶႃႈ။ ဢေႃႈၶႃႈ ဢေႃႈၶႃႈ။ တွၼ်ႈၵွၼ်ႇၼႃႈ တၢင်းလင်ၼႃႈ။ ဢဝ် တၵ်ႉၵူႈ ဢိူဝ်ႈ ဢဝ်။ တမ်းမႆႉၼၼ်ႉၵေႃႈလႆႈဢႃႈ တမ်းမႆႉၼၼ်ႉ။ တမ်းမႆႉ တီႈၵၼ်ၼႃႈ မႆႈဢွၵ်ႇလႄႈ မၼ်းလႆႈၶိုၼ်ႈလူင်းလူင်းဢႃႈ။ မႃး မႃးၼႃႈ ဢိူဝ်ႈ တမ်းမႆႉၼႃႈ။ ဢူဝ်ႇၶေႇ ဝႆႉမၢင်ႇၼႆႉ ဝႆႉမၢင်ႇၼႆႉ။ ပိူၼ်ႈၵေႃႈယူႇတၢင်းၼႆႉ ပိူၼ်ႈၵေႃႈ။ ဢဝ် ၶႅပ်းဝႆႉတႄႉ ၶႅပ်းဝႆႉတႄႉၼႆႉၵေႃႈလႆႈ မႄႈၼၢင်းၼႆႉ ၶႅပ်းဝႆႉတႄႉၼႆႉ ၽွင်ႈၵေႃႈလႆႈ မႄႈၼၢင်း မၼ်းၵူဝ်လူင် ၶႅပ်းဝႆႉတႄႉၼႆႉ ဢူဝ်ႇၶေႇ သွင်ထူင်ဢေႃႈ။ သွင်ထူင် သွင်ထူင်ဢေႃႈ။ ၼင်ႈႁႂ်ႈလုၵ်ႈ ၼင်ႈႁႂ်ႈၼင်ႈ။ ၶဝ်ႈသၢၼ်သွင်ထူင် ဢူဝ်ႇၶေႇ။ ၼၼ်ႉမၢၵ်ႇ ဢူဝ်ႇၶေႇ။ တမ်း ဢူဝ်ႇၶေႇ ဢလူဝ်း ၼမ်ၼမ်မႃးလႄႈ။ ဢေႃႈ ၵေႃႈယင်း ဢေႃႈ လႆႈလွတ်ႈ လွတ်ႈၼႆႉၵွၼ်ႇ လွတ်ႈ။ ၼႆႉလုၵ်ႈ ၼႆႉလုၵ်ႈမႄႈ မႃးသူင်ႇႁႂ်ႈလႄႈမႄႈ မႃးသူင်ႇႁႂ်ႈမႄႈ လွတ်ႈ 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 လၢၼ်ဢဝ်ၼႃႈ။ ဢေႃႈ လၢၼ်ၼႆႉၼႃႈ။ မႄႈၸူမ်း ဢေႃႈ ၼၼ်ႉၼႃႇ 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 ၼၼ်ႉတီႈၵေႃႈမႃး ၼၼ်ႉတီႈၵေႃႈမႃး။ မႄႈၵေႃႈထူဝ်းၼႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ဢေႃႈၶႃႈ။